မိူဝ်ႈမႄႈပႃႈၵေႃႉၼႆႉ ႁၼ်သၢႆၶေႃးယိင်းဢွၼ်ႇၵေႃႈ ၸင်ႇလၢတ်ႈဝႃႈ ႁိူဝ်း သၢႆၶေႃးသူၼႆႉ ႁၢင်ႈလီဝႆႉၵၼ်ၵေႃႈလႃႈ။ တူၺ်းၼႆႉ မၼ်းၶႂ်ႈမိူၼ်သၢႆၶေႃးသူဝႆႉဢိူဝ်ႈၼၼ်ႉ သူဢမ်ႇတူၺ်းလႃႇၼၼ်ႉ။ သိုဝ်ႉမႃးၵႃႈႁိုဝ်လႃႇ ယိင်းဢွၼ်ႇ။ ပႃႈယွၼ်းတူၺ်းဢိတ်းၼိုင်ႈလူး ၸွင်ႇတေလႆႈႁိုဝ်။ ႁဵတ်းၼၼ်သေ မၼ်းၼၢင်းၵေႃႈ ၸင်ႇလႆႈၵီႈသၢႆၶေႃးမၼ်းၼၼ်ႉ။ ဢေႃႈ ဢမ်ႇၵႃႈၵႃႈႁိုဝ်ၶႃႈ ဢိတ်းဢွတ်းၵူၺ်းၶႃႈဢေႃႈ။ မိူဝ်ႈယၢမ်းၼၼ်ႉ မႄႈပႃႈၼႆႉၵေႃႈ ၸင်ႇလႆႈမႃးယိပ်းတူၺ်းသေ ၵေႃႈၸင်ႇလႆႈဢဝ်မႃးတႅၵ်ႈၼိူင်းၵၼ်တင်းသၢႆၶေႃးမႄႈပႃႈၵေႃႉၼႆႉ။ ႁိူဝ်း သၢႆၶေႃးၼႆႉ မိူၼ်ၵၼ်တႄႉလူင်ၼႆႉ။ ၵူၺ်းၵႃႈ သဵင်ၼႆႉ မၼ်းယႂ်ႇပေႇၸႂ်ၼေႃႈ။ မႄႈပႃႈၼႆႉၸင်ႇဝႃႈ ပေႃးဝႃႈၵေႃႈ မၼ်းပဵၼ်ဢၼ်တႄႉမၼ်းၼႄႇ ၵႃႈၶၼ်မၼ်းတႄႉ ယႂ်ႇပေႇၸႂ်ၼႆႉ ယႂ်ႇႁဝ်းၵွၼ်ႇဢိူဝ်ႈၼႆႉ။ ပေႃးဝႃႈတႄႉ မၼ်းဢမ်ႇလႅပ်ႈၸႂ်ႈဢၼ်ပွမ်မၼ်းၼႃႇ။ ၸိူင်ႉႁိုဝ်ၵေႃႈ မိူၼ်ဢၼ်တႄႉၵႄႈမေႃႈ။ မိူဝ်ႈယၢမ်းၼၼ်ႉ ၸင်ႇမီးမႄႈပႃႈၵေႃႉၼိုင်ႈ လၢတ်ႈဢွၵ်ႇၶိုၼ်ႈမႃးဝႃႈ မိူဝ်ႈလဵဝ်ၼႆႉ ဢၼ်ပွမ်ၵေႃႈ မၼ်းမိူၼ်ၵၼ်တင်းဢၼ်တႄႉမၼ်းၼႃႇဢိူဝ်ႈ။ ၵူၼ်းဢမ်ႇပေႃးႁူႉလွင်ႈသင် မိူၼ်ၸိူင်ႉၼင်ႇႁဝ်းၼႆႉ ဢမ်ႇႁူႉလူး ဢၼ်ဢၼ်တႄႉ ဢၼ်ဢၼ်ပွမ်။ မႄႈၶဝ်ၵေႃႈ ၸင်ႇလၢတ်ႈဝႃႈ လုၵ်ႈဢွၼ်ႇမိူဝ်ႈလဵဝ်ၼႆႉ ယုၵ်ႉသိုဝ်ႉၼႃႇ ၶူဝ်းၶွင်ဢၼ်တူႉဢၼ်ပွမ်မၼ်းၼႆႉ။ ယၢမ်းၼၼ်ႉၵူၺ်းၼင်ႇၵဝ်ႇ လုၵ်ႈယိင်းမႄႈပႃႈထႅင်ႈၵေႃႉၼိုင်ႈၵေႃႈ ၸင်ႇလႆႈႁွတ်ႈမႃးထိုင်တီႈၼႆႈ။ ယိင်းဢွၼ်ႇ မႃးတူၺ်းလႄႈမႄႈ မႃးတူၺ်းပၼ်သၢႆၶေႃးၼႆႉဢိတ်းလူး လုၵ်ႈႁဵတ်းၵၢၼ်ၸွမ်းသၢႆၶေႃးၸိူင်ႉၼႆ သင်ၶႃႈလႃႇ ၶႃႈတူၺ်းလုၵ်ႈပေႃးၼႆ သူႁဵတ်းၵၢၼ်ၵပ်းၵၢႆႇလူၺ်ႈသၢႆၶေႃးၼႆႉ ၸွႆႈတူၺ်းပၼ်ဢိတ်းၼိုင်ႈလူး ၸွင်ႇမၼ်းၸႂ်ႈဢၼ်တႄႉမၼ်းၼႆၼႆႉ။ မီးလႂ်လႃႇၶႃႈလႃႇ ၶႃႈဢမ်ႇတူၺ်းလူးပေႃးၼႆ။ မႄႈၶဝ်ၵေႃႈၸင်ႇဝႃႈ မူႇၸုမ်းသူၵေႃႈ ယႃႇပေယဝ်ႉယွၵ်ႇၵၼ်ၵႅမ်ႈၼႃႇလႃႈလူး ၸႂ်ႈဢၼ်တႄႉမၼ်းလူး လုၵ်ႈႁဝ်းတေၵႂႃႇမီးငိုၼ်းတီႈလႂ် သိုဝ်ႉဢၼ်တႄႉမၼ်းၸိူင်ႉၼၼ်။ ယၢမ်းၼၼ်ႉ ၽူႈယိင်းၵေႃႉၼႆႉၵေႃႈ ၸင်ႇလၢတ်ႈဝႃႈ တႆးၵေႃႉ သူသိုဝ်ႉသၢႆၶေႃးၼႆႉမႃးၵႃႈႁိုဝ်လႃႇဢေႈ။ ဢေႃႈ မွၵ်ႈ 500-600 ၼႆႉၵူၺ်း။ ပေႃးႁဝ်းတူၺ်းဢမ်ႇၽိတ်းၼႆ သၢႆၶေႃးၼႆႉ တိုၵ်ႉဢွၵ်ႇမႃးမႂ်ႇမႂ်ႇၵူၺ်းၼႆႉ ၵုမ်ႇပၼီႇယႂ်ႇၶဝ်ပိုတ်ႇႁဵတ်းဝႆႉဢိူဝ်ႈ။ သဵင်ႁူၺ်ႇတၢင်းၼႃႈမၼ်းဢၼ်လဵဝ်ၵူၺ်း မီးၵႃႈၶၼ်မွၵ်ႈ 800,000 ၼႆၼႄႇ။ ပေႃးမႃးႁူမ်ႈၵၼ်တင်းသဵင်ႈတင်းမူတ်းၼႆၵေႃႈ ဢမ်ႇယွမ်း 1 လၢၼ်ႉၼႃႇ ႁဝ်းဝႃႈတႄႉ။ ဢီႈသင်ၵေႃႈ ၵႃႈၶၼ်မၼ်း 1 လၢၼ်ႉၼႆႁႃႉၼႆႉ။ ယၢမ်းၼၼ်ႉ မႄႈပႃႈၵေႃႉပဵၼ်မႄႈၶဝ်ၵေႃႈ ပဵၼ်ဢၼ်တူၵ်းၸႂ်လူင်ၵႂႃႇ ဢီႈသင်ၼႆ လုၵ်ႈယိင်းၵဝ်ၼႆႉမႃး။ ယိင်းဢွၼ်ႇၵေႃႉႁူႉလွင်ႈသၢႆၶေႃးၼၼ်ႉၵေႃႈ ၸင်ႇလၢတ်ႈဝႃႈ ႁဝ်းႁဵတ်းၸွမ်းၵၢၼ်သၢႆၶေႃးၸိူင်ႉၼႆမႃးႁိုင်ၼႆ သၢႆၶေႃးၼႆႉ မၼ်းတိုၼ်းပဵၼ်ဢၼ်တႄႉမၼ်းဢမ်ႇႁၢင်ႉ သူတူၺ်းလီလီလႃႈ။ ၼၢင်းၵေႃႈ ယွၼ်ႉပိူဝ်ႈၸၢႆးသိူဝ်မၼ်း သိုဝ်ႉမႃးပၼ်မၼ်းၵူၺ်းလႄႈ ဢမ်ႇႁူႉလႄႈ ဝူၼ်ႉယူႇဝႃႈ သၢႆၶေႃးဢီႈသင် သူဢဝ်ငိုၼ်းတီႈလႂ်ၵႂႃႇသိုဝ်ႉမႃးၼႆမႃး။ ႁဝ်းတေမိူဝ်းထၢမ်တူၺ်းသူလီလီလူးဢႃႈ သူၼႆႉ။ မိူဝ်ႈယၢမ်းၼၼ်ႉ မႄႈပႃႈၶဝ်ၸိူဝ်းၼၼ်ႉၵေႃႈ ၸင်ႇဢွၼ်ၵၼ်လၢတ်ႈဝႃႈ သူၼႆႉၼေႃႈ ၶီႈပႅတ်ႉၶီႈလႅၼ်ၼႆ မီးၶူဝ်းငိုၼ်းၶူဝ်းၶမ်း ၵႃႈၶၼ်ယႂ်ႇ ပေႃးပဵၼ်တၢၼ်ႇၼၼ်ႉၵေႃႈ ဝႃႈဢမ်ႇမီးဝႃႈ။ ၵူဝ်ဝႃႈႁဝ်းယွၼ်းယိမ်ငိုၼ်းသူၼႆႁႃႉ။ ႁႄႉ သူၵေႃႈယႃႇပေဝႃႈ ပေႃးပဵၼ်တၢၼ်ႇၼၼ်ႉလႄႈ ႁဝ်းၵေႃႈဢမ်ႇလႆႈဝႃႈၸိူင်ႉၼၼ်ၼင်ႇၵဝ်ႇသေ။ ဢိူဝ်ႈ ၵေႃႈယဝ်ႉမၼ်းသေလႄႈ ယႃႇပေယဝ်ႉယွၵ်ႇၵၼ်ယူႇယဝ်ႉဝႃႈ ၽႂ်ၽႂ်ၵေႃႈမီးၵၼ်ၵူႈၵေႃႉဝႃႈ။ မႃးလႄႈ ႁဝ်းပွၵ်ႈမိူဝ်းႁိူၼ်းယဝ်ႉ ပေႃးၼႆၵေႃႈ ႁဝ်းတေမိူဝ်းၵွၼ်ႇၼႃႈ ပေႃးၼႆ ႁဝ်းၵွႆႈထူပ်းၵၼ်ထႅင်ႈ ပၢႆႉပၢႆး။ မိူဝ်ႈယၢမ်းၼၼ်ႉ မႄႈၶဝ်ၵေႃႈ ၸင်ႇလၢတ်ႈတီႈမၼ်းၼၢင်းဝႃႈ ပၼ်ႁႂ်ႈပွၵ်ႈမိူဝ်းတီႈႁိူၼ်းၵွၼ်ႇမႂ်း ႁူႉၶီႈမႂ်းၵႂႃႇ။ ႁိူဝ်ႉ လုၵ်ႈဢွၼ်ႇၼႆႉ။ မိူဝ်ႈႁွတ်ႈမႃးထိုင်တီႈႁိူၼ်းၵေႃႈ မႄႈၶဝ်ၵေႃႈ ပဵၼ်ဢၼ်ၸႂ်လမ်သႂ်ႇၵမ်ႇလူင်မႃး။ မႂ်းမႃးၼင်ႈတီႈၼႆႈလူး ၵဝ်ထၢမ်မႂ်းတူၺ်းလီလီ။ လၢတ်ႈၵဝ်မႃးသိုဝ်ႈသိုဝ်ႈ သၢႆၶေႃးၼႆႉ။ ယၢမ်းၼၼ်ႉ ပေႃႈၶဝ်ၵေႃႈ ၸင်ႇလႆႈႁွတ်ႈမႃးထိုင်တီႈၼႆႈ။ ပဵၼ်လွင်ႈသင်လႃႇ သူၵေႃႈၵိၼ်ၵျေႃႇၵၼ်ဢမ်ႇၸႂ်ႈ။ ႁဵတ်းသင်ႁဵတ်းၼမ်ႉၵီႈတၢမ်ႇပၢၼ်သေလႄႈ ပဵၼ်လွင်ႈတၢင်းသင်လႃႇ။ ပေႃးဢမ်ႇလႅပ်ႈမီးတၢင်းသိူဝ်းသေလႄႈ။ မႄႈၶဝ်ၵေႃႈ ၸင်ႇလၢတ်ႈၼႄပေႃႈၶဝ်ဝႃႈ သူႁူႉႁိုဝ် လုၵ်ႈယိင်းသူၵေႃႉၼႆႉ သႂ်ႇသၢႆၶေႃးၵႃႈၶၼ် 1 လၢၼ်ႉၵႂႃႇလႄႇတၢင်းၼွၵ်ႈၼႆႉ။ မိူဝ်ႈၼႆႉ ႁဵတ်းဢမ်ႇႁၢင်ႈ ပေႃးတၼ်းဝႃႈပဵၼ်သထေးလူင်ၵေႃႉၼိုင်ႈယဝ်ႉဝႃႈ။ ၶဝ်ၵေႃႈပဵၼ်ဢၼ်တူၵ်းၸႂ်လူင်ၶိုၼ်ႈမႃးသေဝႃႈ ဢီႈသင်ၵေႃႈ သၢႆၶေႃး 1 လၢၼ်ႉၼႆႁႃႉ ဢမ်ႇၸႂ်ႈလုၵ်ႈယိင်း။ ၽႂ်လႄႈပၼ်လုၵ်ႈယိင်းမႃးလႃႇ။ ယၢမ်းၼၼ်ႉ မၼ်းၼၢင်းၵေႃႈ ဢမ်ႇၶႂ်ႈလၢတ်ႈ မၼ်းၵူၺ်းဝႃႈ သိုဝ်ႉမႃးၵေႃႉလဵဝ်ၵူၺ်းၼႆယူႇ။ မႂ်းထၢင်ႇဝႃႈ မႂ်းတေပႅတ်ႉလႅၼ်ၵဝ်လႆႈၼႆၼႄႇ။ ဝၼ်းမိူဝ်ႈၼႆႉ မႂ်းတေလႆႈလၢတ်ႈလွင်ႈတႄႉမၼ်းဢွၵ်ႇမႃးၼႃႇ။ မႄႈ မိူဝ်ႈလဵဝ်ၼႆႉ ၶႃႈၵေႃႈယႂ်ႇယဝ်ႉၼင်ႇၵဝ်ႇ။ မႃးသုၵ်ႉယုင်ႈၸွမ်းလွင်ႈသုၼ်ႇတူဝ်ၶႃႈဢိတ်းၼိုင်ႈလူး။ ထႅင်ႈလွင်ႈၼိုင်ႈ သၢႆၶေႃးဢၼ်ၶႃႈၼၼ်ႉၵူၺ်း တေဢဝ်ပဵၼ်တႄႉပဵၼ်ဝႃႈဢီႈသင်။ ၸႂ်ႈယူႇ မၼ်းသၢႆၶေႃးၼၼ်ႉၵူၺ်း ၵူၺ်းၵႃႈ ၽႂ်ပဵၼ်ၵူၼ်းပၼ်မႂ်းမႃးၼႆ ၵဝ်ၶႂ်ႈႁူႉတႄႉမႂ်း။ သူၵေႃႈ ယႃႇပေၸဵတ်းလူၺ်ႈ ပေႃးပဵၼ်တၢၼ်ႇၼၼ်ႉလႄႈ။ လုၵ်ႈယိင်းဢိူၺ် ၽႂ်လႄႈပၼ်လုၵ်ႈယိင်းမႃးလႃႇ ၼႆ ပေႃႈလႄႈဢူႈ။ မၼ်းၼၢင်းၵေႃႈ ၸင်ႇလႆႈလၢတ်ႈၼႄပေႃႈၶဝ်ဝႃႈ ပဵၼ်တႆးၵေႃႉၽူႈၸၢႆးၵေႃႉၼိုင်ႈပၼ်မႃး ပေႃႈၶႂ်ႈႁူႉၵေႃႈ ၶႃႈၵေႃႈဢမ်ႇႁူႉဝႃႈ သၢႆၶေႃးၼႆႉ မၼ်းမီးၵႃႈၶၼ်ယႂ်ႇ ပေႃးပဵၼ်တၢၼ်ႇၼႆႉၼႆၼၼ်ႉ။ ၶဝ်လၢတ်ႈၼႄၶႃႈဝႃႈ ၶဝ်သိုဝ်ႉမႃးၵႃႈၶၼ် 200-300 ၵွၼ်ႇၵူၺ်းၼႆၶႃႈဢေႃႈ။ ၶဝ်သမ်ႉပဵၼ်ၽႂ် မိူဝ်းႁွင်ႉမႃးၼႄၵေႃႈ မိူဝ်ႈလဵဝ်ၼႆႉလူး ၵဝ်ၶႂ်ႈႁၼ်ၼႃႈၼႃႇၼႆမႂ်း။ သွင်ၵေႃႉ မိူဝ်ႈလဵဝ် ယူႇၸွမ်းၵၼ် ႁွတ်ႈထိုင်ၸၼ်ႉလႂ်ယဝ်ႉ ၸွင်ႇထိုင်ၸၼ်ႉၼႂ်းၼၼ်ႉလႄႈ။ ၵေႃႈပဵၼ်တၢၼ်ႇၼၼ်ႉၼႃႇ။ သူယႃႇပေလၢတ်ႈလူၺ်ႈ ပေႃးပဵၼ်တၢၼ်ႇၼၼ်ႉလႄႈ။ ပေႃႈၶဝ်ၵေႃႈၸင်ႇဝႃႈ မိူဝ်ႈလႂ် မိူဝ်ႈတႆးၵေႃႉလုၵ်ႈပၢၼ်မႃးၼႆၵေႃႈ ပေႃးဢမ်ႇယၢပ်ႇၸႂ်ၼႆၵေႃႈ ႁွင်ႉၶဝ်မႃးလႄႇတီႈႁိူၼ်းႁဝ်းတူၺ်းလႄႈ ပေႃးတေဢုပ်ႇတူၺ်းၶဝ်ၵူၺ်း။ ၶႃႈတေႁွင်ႉမႃးၼႄၵူၺ်း ပေႃးၶႂ်ႈႁၼ် ပေႃးပဵၼ်တၢၼ်ႇၼၼ်ႉၵေႃႈ။ ယွၼ်ႉသူလၢႆလၢႆၼႆႉ လုၵ်ႈယိင်းႁဝ်းဝႃႈယၢပ်ႇၼႆႉ။ ႁဵတ်းၼၼ်သေ မၼ်းၼၢင်းၵေႃႈ ၸင်ႇလႆႈၵပ်းသိုပ်ႇမႃးႁႃၸၢႆးသိူဝ်မၼ်း။ ႁႄႇလူဝ်ႇ ဝႃႈႁိုဝ်လႃႇ ဢူၼ်းလဵဝ်။ မၼ်းၼၢင်းၵေႃႈ ၸင်ႇလၢတ်ႈဢွၵ်ႇမႃးဝႃႈ ဝၼ်းမိူဝ်ႈၼႆႉၼႃႇ သူၶႅၼ်ႇတႄႉၼေႃႈ ႁဵတ်းႁႂ်ႈႁဝ်းပဵင်းပေႃးၸႂ်လီၼႂ်းတူဝ်သူတႄႉတႄႉဝႃႈ။ ၼၢင်းလၢတ်ႈၶိတ်ႈၵူၺ်းၵေႃႈ သူၶႂ်ႈဝႃႈၸိူင်ႉႁိုဝ်လႃႇၼႆႉ။ သူဢဝ်သၢႆၶေႃးၵႃႈၶၼ်ယႂ်ႇလူင်မႃးပၼ်ႁဝ်း ယူႇတီႈလႂ်မႃးၵေႃႈ ဢမ်ႇႁူႉ ဢမ်ႇႁူႉတီႈၵႂႃႇတီႈမႃးမၼ်းၵူၺ်းၼႆႉ။ မိူဝ်ႈလဵဝ်ၼႆႉ ပေႃႈမႄႈႁဝ်းႁူႉယဝ်ႉ ၸႅတ်ႈပၼ်ႁဝ်းၼႆလႄႈ ပေႃးတၼ်းဝႃႈ မၼ်းၸႅတ်ႈတႆးၼႆ သူၶႂ်ႈႁူႉၵေႃႈ ၶႂ်ႈႁူႉလွင်ႈတႄႉမၼ်းၼႃႇၼႆဝႃႈ။ မိူဝ်ႈၽုၵ်ႈၼႆႉ မႃးတီႈႁိူၼ်းႁဝ်းလႄႈၼႃႇ။ ႁႃႉ ဢီႈသင်ၵေႃႈ မိူဝ်ႈၽုၵ်ႈၼႆႉ ပေႃးသူဢမ်ႇမႃးဢမ်ႇလႆႈ ပေႃးဢမ်ႇမႃးလႆႈလမ်းထိုင်ႁိူၼ်းဢႃႈ။ ၵေႃႈလႆႈၵႂႃႇ ႁဝ်းတေမိူဝ်းၸူးႁိူၼ်းသူၼၼ်ႉ မၼ်းပေႉပဵၼ်ႁိုဝ်ဝႃႈ။ ႁိူဝ်ႉ တေမိူဝ်းႁႃပေႃႈမႄႈၽႂ်မႄႈၵေႃႈ ပေႉၶၢၼ်ၸႂ်ၼႆမႃး။ ၼၼ်ႉသေ ထိုင်ၵၢင်ၼႂ်မိူင်းလႅင်းမႃး